တေပဵၼ်ႁၢင်ႈလီ ႁၢင်ႈလီတႄႉၸႂ်ႈ ၵေႃႈဢမ်ႇထိုင်ႁွတ်ႈၽႅဝ်မႃးၼႃႇ ၽႅဝ်မႃး။ မိူဝ်ႈၼႆႉၼႃႇ သင်ဝႃႈပဵၼ်ၼႆယူႇၼႂ်းပႃႇ ႁဝ်းတေယွၼ်း ၶႂ်ႈႁဵတ်းမၼ်းၵေႃႈၶၢင်ႈ ၸွင်ႇတေမီးႁႃႉ တေမီး။ ဢဝ်လႃႈ ၶိုၼ်းလႃႈၵေႃႈလႆႈ။ ဢဝ်လႄႈ လူၺ်ႈ ပႆၵူပ်း။ သင်ဝႃႈပဵၼ်ႁၢင်ႈလိင်းၵေႃႈ မၼ်းႁၢင်ႈ သႃႇယႃႇ ယူႇၼႂ်းၵႄႈၼႂ်းလွႆ ဝၢင်းပွၵ်ႈလိၼ် ထႅင်ႈၼၢင်းၵွႆၼေႃႈ။ ဢဝ် ဢဝ် မွင်းဢိူဝ်ႈ။ ၸႂ်ၶူင်ဢိူဝ်ႈ ၸႂ်ၶူင်။ ၸႂ်လႃႈ မၼ်းလႆႈဢႃႈ မၼ်းလႆႈ မၼ်း ႁဵတ်းယၢင်ႈၵွၼ်ႇ ပႆႇလႆႈၼေႃႈ။ ၵိၼ်ၼမ်ႉ ၵိၼ်ၼမ်ႉၵွၼ်ႇ လႆႈလႄႈ။ ဢဝ် ၵိၼ်ၼမ်ႉၽိတ်ႉၵွၼ်ႇ။ ပၼ်ပိူၼ်ႈတွပ်ႇႁႂ်ႈၵွၼ်ႇ။ ပၼ်မႄႈလဵင်ႉႁဝ်းၵွၼ်ႇ မႃးလႄႈ။ တွပ်ႇမႃး တွပ်ႇမႃး တွပ်ႇမႃး။